ဢပ်ႉတဵတ်ႉၶႃႈ ပီႈၼွင်ႉၶဝ်ၶႃႈ။ ဢၼ်ႁၼ်ယူႇယၢမ်းမိူဝ်ႈလဵဝ် ပဵၼ်တီႈမႅင်ႇၶၢႆ ယူႇတၢင်းမူႇ 3 မိူင်းၵႅဝ်ႈၼႆႉၶႃႈၼေႃႈ။ ယူႇသိုဝ်ႈတူင်ႇၶၢမ်ႈၵပ်းမႁႃလႆးမႄႈၸူဝ်ႈ မိူဝ်ႈလဵဝ် လႆႈႁဵတ်းတၢင်းၶဝ်ႈၵႂႃႇ လႆႈတတ်းမႅင်ႇတီႈၶၢႆ။ ဢၼ်ၼႆႉပဵၼ်ပွၵ်ႉၵဝ်ႇယဝ်ႉၼႆႉၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းဢၼ်ႁၼ်ယူႇယၢမ်းၼႆႉ ပဵၼ်ပၼ်းယႃးၵၢတ်ႇ သူတ်းသူတ်း ပၼ်းယႃးၵၢတ်ႇတီႈတႄႉၼႃႇ ဢၼ်မီးဝႆႉယူႇမိူဝ်ႈလဵဝ် လႆႈဢဝ်လူတ်ႉဢဝ်ၵႃးၶဝ်ႈမႃးထူမ် တၢင်းၵေႃႈလႆႈႁဵတ်းၶဝ်ႈၵႂႃႇၼႃႇ ပႃႈၼမ်ယဝ်ႉၼႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ၶႂ်ႈပီႈၼွင်ႉၶဝ် ဢၼ်ၸိူဝ်းၶႂ်ႈလႆႈတီႈယူႇၸမ်ဝဵင်း သိုဝ်ႉလႆႈဢမ်ႇၽိတ်းဝၢင်း ပေႃးဝႃႈၶႂ်ႈလႆႈ ႁႂ်ႈၼႅတ်ႈမႃးဝႆးဝႆးၼႆၶႃႈၼႃႇ။ ၽႂ်မႃးဢွၼ်တၢင်းၵေႃႈ တေလႆႈတီႈဢၼ်ယူႇၸမ်တၢင်းၶဝ်ႈၼႃႇ ၶၼ်မၼ်းမိူၼ်ၵၼ် ၵူႈဢၼ်ၵူႈတီႈၼႆၶႃႈ။ ၵွပ်ႈၼၼ်လႄႈ မႃးဢပ်ႉတဵတ်ႉႁႂ်ႈပီႈၼွင်ႉၶဝ်လႆႈႁူႉႁၼ်ဝႃႈ လႆႈမီးၵၢၼ်တူင်ႉၼိုင် မီးၵၢၼ်လႆႈႁဵတ်းသၢင်ႈၼႆႉ မိူၼ်တင်းၸိူဝ်းၼႆႉၵေႃႈ လႆႈသိူဝ်ႇပုၼ်သတၢႆးၶဝ်ႈၵႂႃႇယဝ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၸမ်ဝဵင်းယူႇ ၶဝ်ႈဢွၵ်ႇၵေႃႈငၢႆႈ ၶၼ်ၵေႃႈထုၵ်ႇလိူဝ်ပိူၼ်ႈၼႆၶႃႈၼေႃႈ။ တၢင်းၼႆႉၵေႃႈ သိူဝ်ႇပုၼ်သတၢႆးယဝ်ႉ။ ယဝ်ႉၵေႃႈ ဢၼ်ႁၼ်ယူႇမိူဝ်ႈၵႆႈၼၼ်ႉၼႆႉ ပဵၼ်တၢင်းဢၼ်လႆႈၼႃႇ ဢဝ်လူတ်ႉဢဝ်ၵႃးဢဝ်လိၼ်မႃးထူမ် တၢင်းၶဝ်ႈတၢင်းဢွၵ်ႇ ယဝ်ႉၵေႃႈ မႅင်ႇၶၢႆပဵၼ်လွၵ်းၼိုင်ႈ 50 ၼႃႇ 100 တရၢင်းဝႃး ၽွၼ်ႇၸွမ်းၸဝ်ႈၶွင်ၶူင်းၵၢၼ်လႆႈၼႆၶႃႈၼႃႇ။ ဢၼ်ထိုင်ႁိုဝ်ၶႂ်ႈလႆႈၼႆၵေႃႈ တၵ်ႉမႃးၶႃႈ 094-352-3266 ၸၢႆးၽူင်းလႄႈ ၸၢႆးဢိၼ်းထွၼ်း ပႂ်ႉမုင်ႈမွင်းႁပ်ႉတွၼ်ႈယူႇၵူႈၵေႃႉၼႆၶႃႈၼႃႇ။ ငိုၼ်းတၢဝ်းၵေႃႈ ဢမ်ႇပေႃးၼမ်။